သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ လၢႆးငၢၼ်းတူဝ် ၶႃႈႁဝ်း သြႃႇၶူးမိူင်းလီ တေလၢတ်ႈလွင်ႈပိုၼ်းၸဝ်ႈဢုပၵုတ်ႈ လၢတ်ႈၼႄပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉဝႆႉဝႃႈ ပိုၼ်းၸဝ်ႈဢုပၵုတ်ႈ ပဵၼ်ၸိူင်ႉႁိုဝ်ဝႆႉ မီးၸိူင်ႉႁိုဝ်မႃးၼႆၼေႃႈ။ ၸွမ်းၼင်ႇလႆႈမီးဝႆႉၼႂ်းလိၵ်ႈၼႂ်းထမ်းၼႃႇ ဢဝ်မႃးႁေႃးၼႄၵၼ်။ ပိုၼ်းၸဝ်ႈဢုပၵုတ်ႈႁဝ်းၼႆၶႃႈၼေႃႈ၊ ပိုၼ်းၸဝ်ႈဢုပၵုတ်ႈႁဝ်း ၸဝ်ႈဢုပၵုတ်ႈပေႉၽေးၼႆၶႃႈၼေႃႈ။ ၸဝ်ႈဢုပၵုတ်ႈပေႉၽေး သင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈသီႇဝလိ လၢပ်ႈလီၼႆၶႃႈၼေႃႈ။ ၸဝ်ႈသီႇဝလိ လၢပ်ႈလီ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈပေႉၽေးၼႆႉ မၼ်းပဵၼ်ၸဝ်ႈသၢင်ႇဢွၼ်ႇသၢမ်ပႃး။ မီးမိူဝ်ႈပၢၼ် ၸဝ်ႈၶုၼ်ႁေႃၶမ်း ဢႃႇသေႃးၵထမ်ႇမရႃႇၸႃႇၼႃႇ။ ပၢၼ်မိူဝ်ႈၸဝ်ႈၶုၼ်ႁေႃၶမ်း ဢႃႇသေႃးၵထမ်ႇမရႃႇၸႃႇ မိူဝ်ႈပၢၼ်မုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈၶုၼ်ႁေႃၶမ်း ဢႃႇသေႃးၵထမ်ႇမရႃႇၸႃႇ လႆႈႁဵတ်းသၢင်ႈ လူႇတၢၼ်းၵွင်းမူး 84,000 သူႇ၊ လႆႈႁဵတ်းလူႇတၢၼ်းၵွင်းမူး 84,000 သူႇ။ ပေႃးဝႃႈ ၸဝ်ႈၶုၼ်ႁေႃၶမ်း ဢႃႇသေႃးၵထမ်ႇမရႃႇၸႃႇ မႁႃႇယႃႇၸႃႇၶုၼ်လူင် မုၼ်ယႂ်ႇၶုၼ်ႁေႃၶမ်း လႆႈႁဵတ်းၶိူင်ႈမၢႆသႃႇသၼႃႇ ဢဝ်ၵွင်းမူးၼႆႉ ႁဵတ်းပဵၼ်ၶိူင်ႈမၢႆ ႁဵတ်းယဝ်ႉ 84,000 သူႇယဝ်ႉၼႆ။ ပေႃးႁဵတ်းယဝ်ႉၼႆ တေႁဵတ်းပွႆးယၢတ်ႇၼမ်ႉၼႃႇ၊ တေႁဵတ်းပွႆးယၢတ်ႇၼမ်ႉ 7 ဝၼ်း 7 ၶိုၼ်းၼႃႇ၊ တေႁဵတ်းပွႆးယၢတ်ႇၼမ်ႉ 7 ဝၼ်း 7 ၶိုၼ်း။ ၵမ်းၼႆႉ ပေႃးတေႁဵတ်းပွႆးၼႆ မၼ်းဢမ်ႇတၼ်းလႆႈႁဵတ်းၶႃႈ။ ပေႃးၵွင်းမူးၼႆႉ ႁဵတ်းယဝ်ႉၼႆ ၽီႁၢႆႉၼၼ်ႉၼႃႇ ၽီႁၢႆႉ မႃးဢဝ်ၽႃႉၽႃႇပႅတ်ႈ ဢဝ်လူမ်းပတ်ႉဢဝ်ထိင်းႁၵ်းပႅတ်ႈ။ ပေႃးႁဵတ်းယဝ်ႉ ပေႃးယဝ်ႉယဝ်ႉ တေႁဵတ်းပွႆးယၢတ်ႇၼမ်ႉဢဝ်ၼႆသမ်ႉ ၽီႁၢႆႉသမ်ႉ ဢဝ်လူမ်းမႃးပတ်ႉထိင်းပုတ်းပႅတ်ႈ ပင်းပႅတ်ႈ ပုတ်းပႅတ်ႈ ပင်းပႅတ်ႈ ႁဵတ်းၼႆတိၵ်းတိၵ်းၼႆဝႃႇ။ ဢၼ်ၼႆႉၵေႃႈ ႁဵတ်းမိူဝ်ႈလႂ်ၵေႃႈ ဢမ်ႇလႆႈယၢတ်ႇၼမ်ႉႁႂ်ႈပွၵ်ႈၼႃႇ။ ၶုၼ်ႁေႃၶမ်းဝႃႈ တေႁဵတ်းပွႆးယၢတ်ႇၼမ်ႉ 7 ၶိုၼ်း 7 ဝၼ်း။ ၵမ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၶုၼ်ႁေႃၶမ်း ဢႃႇသေႃးၵထမ်ႇမရႃႇၸႃႇ မႁႃႇယႃႇၸႃႇၶုၼ်လူင် ၸင်ႇၵႂႃႇတိူင်ႇပၢင်ႇၸဝ်ႈရႁၢၼ်းၶဝ်ၸဝ်ႈဝႃႈ ၸဝ်ႈရႁၢၼ်းၶဝ်ၸဝ်ႈ ၸဝ်ႈမွၵ်ႉၵလၢၼ်ႇၶဝ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၸဝ်ႈ တင်းသဵင်ႈၸိူဝ်းၼႆႉ ၸွင်ႇတေၸွႆႈလႆႈၶႃႈ၊ ၸွႆႈၶႃႈတၵႃႇ ႁႂ်ႈၶႃႈတၵႃႇလႆႈႁဵတ်းပွႆးယၢတ်ႇၼမ်ႉ 7 ၶိုၼ်း 7 ဝၼ်း လီလီငၢမ်းငၢမ်း၊ ႁႂ်ႈၶႃႈလႆႈယၢတ်ႇၼမ်ႉၵွင်းမူး 84,000 သူႇၼႆ ၼႆဝႃႇၼႃႇ။ ၵႂႃႇထၢမ်ၸဝ်ႈရႁၢၼ်းၶဝ်၊ ၸဝ်ႈရႁၢၼ်းၶဝ်ၵေႃႈ ႁဵတ်းပၢင်ၵုမ် ႁဵတ်းပၢင်ၵုမ်ၵၼ်။ ၽႂ်လႂ်မီး ဢၼ်ၼင်ႈသမႃႇထိ သၢၼ်လႆႈ ဝိၼ်လႆႈ ပၢင်းမႃး ပၢင်းမႃးၸူးၵၼ် တုမ်ၵၼ် ၼႆဝႃႇ။ ၵမ်းၼႆႉ မီးၸဝ်ႈသၢင်ႇဢွၼ်ႇပၢင်း ဢသၢၵ်ႈ 7 ၶူပ်ႇ၊ ၸဝ်ႈသၢင်ႇဢွၼ်ႇပၢင်း ဢသၢၵ်ႈ 7 ၶူပ်ႇ ၵႂႃႇၶိုၼ်ႈပၢင်ၵုမ်ၸွမ်း ၸဝ်ႈရႁၢၼ်းၸိူဝ်းၵႂႃႇၶိုၼ်ႈပၢင်ၵုမ်ၼၼ်ႉ။ ပေႃးၵႂႃႇၶိုၼ်ႈပၢင်ၵုမ်ၼၼ်ႉ မိူဝ်ႈၽွင်းၶိုၼ်ႈပၢင်ၵုမ်ၼၼ်ႉ ၼၵႃးသမ်ႉမႃး ၼၵႃးသမ်ႉမႃးထွမ်ႇၸွမ်း၊ ၼၵႃးမႃးဝႆႈရႁၢၼ်းၶဝ်ၸဝ်ႈ။ ၼၵႃးၵေႃႈ ၽၢၼ်ႇပဵၼ်ၵူၼ်းႁႂ်ႈၶိုၼ်ႈမႃးဝႆႈရႁၢၼ်း။ ၵမ်းၼႆႉ ၵႃလူၼ်ႇၼႆႉသမ်ႉ မႃးႁႃၵိၼ်ၼႃႇ ၵမ်းၼႆႉ။ ၵႃလူၼ်ႇသမ်ႉမႃးႁႃၵိၼ်၊ သမ်ႉမႃးႁၼ်ၼၵႃး တိုၵ်ႉဝႆႈရႁၢၼ်း တိုၵ်ႉဝႆႈၸဝ်ႈရႁၢၼ်းၶဝ်ၸဝ်ႈ။ ၵမ်းၼႆႉ ၼၵႃးႁၼ်ၵႃလူၼ်ႇမႃးၼႃႇ ဝႃႈ ၵႃလူၼ်ႇတေမႃးၵိၼ်ၶႃႈဢိူဝ်ႈ ၸွႆႈၶႃႈလႄႈ၊ ၵႃလူၼ်ႇတေမႃးၵိၼ်ၶႃႈဢိူဝ်ႈ ၸွႆႈၶႃႈလႄႈၼႆ။ ၸဝ်ႈရႁၢၼ်း တင်းၼမ်တင်းလၢႆၼႃႇ လၢတ်ႈဝႃႈ ဢလူဝ်း ၸွႆႈဢမ်ႇလႆႈ၊ ႁဝ်းၸွႆႈၸဝ်ႈဢမ်ႇလႆႈ ၼႆဝႃႇ။ ၵႂႃႇၸူးရႁၢၼ်းပႃးလႂ်ၵေႃႈ ပိူၼ်ႈၸွႆႈလႆႈ ၼၵႃးၼၼ်ႉ။ ၼၵႃးတေပၢႆႈလမ်လိၼ်လူင်းၵႂႃႇၵေႃႈ ဢမ်ႇတၼ်းဢဝ်ၶႃႈ။ ၵုမ်ႇယူႇတႂ်ႈသင်ႇၵၢၼ်း ရႁၢၼ်းၶဝ်ၵေႃႈ ၵွပ်ႈပိူဝ်ႈၽၢၼ်ႇသၢင်းတူဝ်ပဵၼ်ၵူၼ်းၼေႃႈ မူၼ်ႉၶဝ်ႈတႂ်ႈသင်ႇၵၢၼ်း။ ရႁၢၼ်းပႃးလႂ်ၵေႃႈဝႃႈ ဢမ်ႇႁႄႉလႆႈ ဢမ်ႇႁႄႉလႆႈ၊ ရႁၢၼ်းပႃးလႂ်ၵေႃႈ ဢမ်ႇႁႄႉလႆႈ။ ၵမ်းၼႆႉ မီးမုၼ်ၸၢင်းပၢင်းဝႃႈ မုၼ်ၸၢင်းရႁၢၼ်းပၢင်း ၸိုဝ်ႈႁွင်ႉဝႃႈ ၸဝ်ႈမႁႃႇထေႇရ။ ၸဝ်ႈသၢင်ႇ ၸွႆႈၼၵႃးႁႂ်ႈလႄႈ၊ ၼၵႃးၼႆႉ ပေႃးၸဝ်ႈဢမ်ႇၸွႆႈတႄႉ ၵႃလူၼ်ႇတေမႃးၵိၼ်မၼ်းၼႃႇ။ ဢဵတ်းလူၼၵႃး ၸဝ်ႈၸွႆႈႁႂ်ႈၼႃႇ။ ဢၼ်မၼ်းမႃးဝႆႈၸဝ်ႈရႁၢၼ်းႁဝ်းၼၼ်ႉ ၸဝ်ႈသၢင်ႇဢွၼ်ႇၵေႃႈဝႃႈ ဢိူဝ်ႈ သူၸဝ်ႈၼႆႉ ပဵၼ်ၵူၼ်းယႂ်ႇၵူၼ်းလူင်လၢႆလၢႆ ပဵၼ်ရႁၢၼ်းၵူႈၸဝ်ႈၵူႈၸဝ်ႈ ပဵၼ်ၽူႈယႂ်ႇၵူၼ်းလူင် ႁႂ်ႈၸွႆႈၵၼ် ၸွႆႈၼၵႃးၵၼ်ၼႆၵေႃႈ ဢမ်ႇၸွႆႈလႆႈ။ ဢိူဝ်ႈ မၼ်းတၼ်းၼင်ႈသမႃႇထိဢိူဝ်ႈ၊ မၼ်းဢမ်ႇလႆႈၶဝ်ႈၸၢၼ်ႇသမႃႇပတ်ႉ၊ မၼ်းဢမ်ႇလႆႈၼင်ႈသမႃႇထိၼႃႇ။ ၽႂ်ၵေႃႈဢမ်ႇလႆႈၼင်ႈလူး၊ တႄႉၵေႃႈ ႁဵတ်းပၢင်ၵုမ်ဢိူဝ်ႈ။ ရႁၢၼ်းၼႆႉ ပေႃးဢမ်ႇၶဝ်ႈၸၢၼ်ႇသမႃႇပတ်ႉ ပေႃးဢမ်ႇၼင်ႈၸၢၼ်ႇၼႆ မၼ်းႁဵတ်းႁိုဝ်လႆႈ ဝႃႈၸိူင်ႉၼၼ်။ တူဝ်ၼႆႉ ၼင်ႈသမႃႇထိၵွၼ်ႇၼေႃႈ ဝႃႈၼႆ။ ပေႃးၼၼ် ၸဝ်ႈသၢင်ႇၸွႆႈႁႄႈၼႃႇ၊ ၸွႆႈၼၵႃးႁႄႈ၊ ယႃႇပေပၼ်ၵႃလူၼ်ႇမႃးၵိၼ်မၼ်း။ ပေႃးၸဝ်ႈသၢင်ႇၸွႆႈတႄႉ ၵမ်းၵႃလူၼ်ႇတေမႃးၵိၼ်ၼေႃႈ ဝႃႈၼႆ။ ၸဝ်ႈသၢင်ႇၵေႃႈဝႃႈ ဢိူဝ်ႈ ဢိူဝ်ႈ ၸွႆႈ ၸွႆႈ ၸွႆႈ၊ ၶႃႈတေၸွႆႈၵူၺ်း။ ၸဝ်ႈရႁၢၼ်းႁဝ်း ၶိုၼ်းၵႂႃႇပၢင်ၵုမ်ၵူၺ်း။ ၼၵႃးၼႆႉ မႃးယူႇႁိမ်းၶႃႈၼႆႉ၊ ၶႃႈတေၸွႆႈၵူၺ်း။ ၵမ်းၼႆႉ ၼၵႃးၵေႃႈ မႃးယူႇႁိမ်းၸဝ်ႈသၢင်ႇဢွၼ်ႇၼၼ်ႉၼႃႇ၊ ၸဝ်ႈသၢင်ႇဢွၼ်ႇ ဢသၢၵ်ႈ 7 ၶူပ်ႇၼၼ်ႉ။ မုၼ်ၸၢင်းၵေႃႈ ဢမ်ႇဝၢင်းၸႂ် ပေႃးဝႃႈ ၸဝ်ႈသၢင်ႇပႃးလဵၵ်ႉၼႃႇ၊ မုၼ်ၸၢင်းၵေႃႈ ဢမ်ႇဝၢင်းၸႂ်။ ၵမ်းၼႆႉ ၵႃလူၼ်ႇၵေႃႈ မႃးၸမ်တီႈလဵဝ်၊ ၵႃလူၼ်ႇယူႇၼိူဝ်ၵၢင်ႁၢဝ် ဢဵင်ႇလူင်း ဢဵင်ႇလူင်းၸူးၼၵႃးတီႈၼႆႈၼႃႇ။ မုၼ်ၸၢင်းဝႃႈ ၸဝ်ႈသၢင်ႇ ၸဝ်ႈသၢင်ႇ ၵႃလူၼ်ႇ ဢဝ်ပိၵ်ႇၵိူင်းလူင်းမႃး ၵိူင်းလူင်းမႃးၸမ်ၼႃႇၼႆႉ ပတ်ႉလႄႈ လိုပ်ႈပႅတ်ႈလႄႈ လိုပ်ႈပႅတ်ႈလႄႈ ၶိုဝ်း ဢဝ်တၶူဝ်းၸဝ်ႈလိုပ်ႈပႅတ်ႈလႄႈ။ ၸဝ်ႈသၢင်ႇဝႃႈ ၸႂ်ယဵၼ်ယဵၼ် မႄႈၸႂ်ၵတ်းၵတ်းယဵၼ်ယဵၼ် ပွႆႇမႃးၸမ်ၸမ်ၵွၼ်ႇၼႃႇ။ ပေႃးမႃးၸမ်ၸမ်ၶႃႈၼႆ ၶႃႈတေပဝ်ႇၵႃႇထႃႇ ပဝ်ႇႁႂ်ႈၵႃလူၼ်ႇၼႆႉ ပိဝ်လူင်းၵႂႃႇ မိူၼ်ၸိူင်ႉမွၵ်ႇၼုၼ်ႈမူတ်းၼေႃႈ။ မွၵ်ႇၵႃလူၼ်ႇၼႆႉ ဢမ်ႇၶႃႈလႃႇသင်လူး၊ ပေႃးၶႃႈပဝ်ႇၼႆႉ မိူၼ်ၸိူင်ႉပဝ်ႇၼုၼ်ႈၵုၺ်ၵူၺ်း၊ ပိဝ်လူင်းၶဝ်ႈမွၵ်ႇၵုမ်ႈၵႂႃႇ ႁၢႆလူင်းၵႂႃႇ မိူဝ်ႈၶႃႈပဝ်ႇ။ မုၼ်ၸၢင်းဢိူၺ်း ယႃႇပေၼွင်ႇတႃႉ၊ ၵမ်းၶႃႈတေပဝ်ႇဝႆႉ ပေႃးမႃးၸမ်။ ၵႃလူၼ်ႇၵေႃႈ လူင်းမႃးၸမ်ၼၵႃးတီႈလဵဝ်၊ ၼၵႃးၵေႃႈ ၵူဝ်ၼႃႇဝႃႈ တေတၢႆဢႃႈ။ ၵႃလူၼ်ႇၵေႃႈ လူင်းမႃးၸမ်ၼႃႇ။ မုၼ်ၸၢင်းဝႃႈ ၸဝ်ႈသၢင်ႇ ၸဝ်ႈသၢင်ႇ ၵႃလူၼ်ႇလူင်းမႃးတႅမ်ႇၼႃႇၵူၺ်း ပဝ်ႇဝႆႉ။ ၵမ်းၵွၼ်ႇလႄႈ ၸႂ်ယဵၼ်ယဵၼ်ၼႃႇ မုၼ်ၸၢင်း ၸႂ်ၵတ်းၸႂ်ယဵၼ်။ ၵမ်းၶႃႈတေပဝ်ႇပၼ် ႁႂ်ႈပိဝ်ၶဝ်ႈၼႂ်းမွၵ်ႇၵုမ်ႈၵူၺ်း မၼ်းၶႃႈလႃႇသင်။ မုၼ်ၸၢင်းလႆႈတိုၼ်ႇတဵၼ်ႈၼႃႇဝႃႈ၊ မုၼ်ၸၢင်းလႆႈၵူဝ်ၼႃႇ ၵူဝ်ၵႃလူၼ်ႇမႃးၵိၼ်ၼၵႃးၼႃႇ။ ၵူၺ်းၵႃႈ ၸဝ်ႈသၢင်ႇလႆႈပဵၼ်ၸဝ်ႈဢုပၵုတ်ႈၼႃႇ မၼ်ႈၸႂ် တၶူင်းယႂ်ႇၼႃႇ။ ၵမ်းၼႆႉ ပွႆႇမႃးၸမ်ၸမ် မႃးၸမ်ၼႃႇဝႃႈ ၸဝ်ႈသၢင်ႇ မႃးၸမ်ၼႃႇဝႃႈ။ မုၼ်ၸၢင်းသမ်ႉဝႃႈထႅင်ႈ မီးလႂ် မီးလႂ် မႃးၸမ်ၼႃႇ၊ ဢိူဝ်ႈ ၸမ်ၼႃႇတႄႉ ၵမ်းၼႆႉၼႃႇ။ ၸဝ်ႈသၢင်ႇၵေႃႈ ၼင်ႈလပ်းတႃ ၼင်ႈၶႆႇၵုတ်ႇထႅဝ် လပ်းတႃ။ ပေႃးလပ်းတႃ ၸဝ်ႈသၢင်ႇၵေႃႈ ဢဝ်တၶူင်းၸဝ်ႈပဝ်ႇ ၽူးၼႆ။ ပေႃးပဝ်ႇၽူးၼႆၶွင် ၵႃလူၼ်ႇၼႆႉ ပိဝ်ၵႂႃႇမိူၼ်ၸိူင်ႉမွၵ်ႇၵုမ်ႈၼၼ်ႉတႄႉ၊ ပိဝ်ၵႂႃႇမိူၼ်မွၵ်ႇၼုၼ်ႈၼၼ်ႉ ႁၢႆၶဝ်ႈၼႂ်းမွၵ်ႇၵုမ်ႈၼၼ်ႉၼႃႇ၊ ပိဝ်လူင်းၵႂႃႇ ႁၢႆဝႅပ်ႇၵႂႃႇ။ ဢူဝ်း ၵမ်းၼႆႉ မုၼ်ၸၢင်းၶဝ် မႃးၶိုၼ်ႈပၢင်ၵုမ်ႁၼ်ဝႃႈ ႁိူဝ်ႉ ၸဝ်ႈသၢင်ႇဢွၼ်ႇၼႆႉ ၵႄႈပဵၼ်ၼႆႁႃႉဢေႈ။ ၽႂ်ၵေႃႈ တႃၼႆႉတူၺ်းမႃးၵႃႈၼၼ်ႉမူတ်းဢႃႈ မုၼ်ၸၢင်းၶဝ်ၸိူဝ်းၼၼ်ႉ။ ၽႂ်ၵေႃႈ ၸိူဝ်းမႃးပၢင်ၵုမ် တူၺ်းမႃးတီႈၸဝ်ႈသၢင်ႇဢွၼ်ႇၼႃႇ။ ၸဝ်ႈသၢင်ႇၶဝ် ဢၼ်ပဵၼ်ၽႂ်ၼႆႉ လုၵ်ႉၵႃႈလႂ်မႃး၊ ၸဝ်ႈၸိုဝ်ႈဝႃႈႁိုဝ်ၼႆ ၵမ်ႈၽွင်ႈမႃးထၢမ်ဝႃႈ ၸိုဝ်ႈၸဝ်ႈဝႃႈႁိုဝ်၊ ၵမ်ႈၽွင်ႈမႃးထၢမ်ဝႃႈ ၸဝ်ႈယူႇၵႃႈလႂ်၊ ပေႃႈမႄႈၸဝ်ႈပဵၼ်ၽႂ် ယူႇၵျွင်းလႂ် ႁႂ်ႈမႃးထၢမ်ၸဝ်ႈ။ ၵမ်းၼႆႉ ၸဝ်ႈသၢင်ႇဢွၼ်ႇၵေႃႈလၢတ်ႈဝႃႈ ဢိူဝ်ႈ ႁဝ်းၸဝ်ႈယိၼ်းၶၢဝ်ႇဝႃႈ ၸဝ်ႈၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇယႃႇၸႃႇ ၶုၼ်လူင် ယုမ်ႇယမ်ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ မီးၸႂ်သတ်ႉထႃႇႁႅင်း ႁဵတ်းၵွင်းမူး 84,000 သူႇ လူႇတၢၼ်းၽြႃးပဵၼ်ၸဝ်ႈႁဝ်း ႁဵတ်းၶိူင်ႈမၢႆသႃႇသၼႃႇ ၵွင်းမူးၼႆႉ 84,000 သူႇ ယၢတ်ႇၼမ်ႉဢမ်ႇလႆႈ ပေႃးတေယၢတ်ႇၼမ်ႉမိူဝ်ႈလႂ်ၵေႃႈ ၶုၼ်သူင်ၶဝ် ၽီႁၢႆႉမႃးပတ်ႉဢဝ်ထိင်း ပုတ်းပႅတ်ႈ ယွတ်ႈပုတ်းပႅတ်ႈတိၵ်းတိၵ်း မၼ်းလႆႈယၢတ်ႇၼမ်ႉႁႂ်ႈပွၵ်ႈ။ ႁဝ်းၵေႃႈယိၼ်းၸိူင်ႉၼၼ် ႁႂ်ႈႁဝ်းမႃးထွမ်ႇၸွမ်း ၸဝ်ႈၶဝ်တေမီးလၢႆးၸွႆႈၸိူင်ႉႁိုဝ်ၼႆ ဢိူဝ်ႈၼႃႇ။ ၵမ်းၼႆႉ မုၼ်ၸဝ်ႈမုၼ်ၸၢင်းၶဝ်ဝႃႈ ပေႃးၼၼ် ႁဝ်းၼႆႉ မီးႁႂ်ႈပႃး ဢမ်ႇၸွႆႈလႆႈၼႆ ႁဝ်းတိုၵ်ႉၸဵၼ်းၸႃး တိုၵ်ႉၶဝ်ႈၼင်ႈသၢၼ်းသမႃႇပတ်ႉ ၼင်ႈသမႃႇထိ တေလႆႈၵႂႃႇပၢင်းၵေႃႉလႂ် ၽႂ်လႂ် ၸဝ်ႈလႂ် မီးၽုင်းတၶူဝ်းယႂ်ႇ ႁဝ်းတေလႄႇပၢင်းၸဝ်ႈလႂ်မႃးၸွႆႈၼႆ ႁဝ်းတိုၵ်ႉၼၵ်းၸႂ်ၵူႈၵေႃႉၼႆႉ ႁဝ်းတိုၵ်ႉႁၢဝ်ၵူႈၵေႃႉၼႆႉ ပေႃးၼႆ ႁဝ်းတေယွၼ်းၽိတ်ႈပၢင်းၸဝ်ႈသၢင်ႇဢွၼ်ႇ မိူဝ်းၸွႆႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၼႂ်းၶၢဝ်းတၢင်းပွႆးယၢတ်ႇၼမ်ႉ 7 ဝၼ်း 7 ၶိုၼ်း ယႃႇႁႂ်ႈၽီမႃးယႃႉလႆႈ ယႃႇပေႁႂ်ႈမႃးယႃႉပွႆးလႆႈ။ ဢၼ်ၵွင်းမူး တၢင်ႇထီးတၢင်ႇယွတ်ႈၵေႃႈ ယႃႇႁႂ်ႈၽီမႃးပုတ်းပႅတ်ႈ ယႃႇႁႂ်ႈလူမ်းမႃးပတ်ႉပႅတ်ႈ။ ၸဝ်ႈၸွႆႈလႆႈ ပေႃးၼၼ်ၵေႃႈ ၸဝ်ႈသၢင်ႇဢွၼ်ႇၵေႃႈဝႃႈ ၸွႆႈလႆႈ ၸွႆႈလႆႈ။ ၵူၺ်းၵႃႈ ပေႃးသူ တေႃႈလဵဝ်ၼႆႉတႄႉ ပိူၼ်ႈပၢင်းၼေႃႈ ၼႆဝႃႈ ႁဝ်းမႃးႁဵတ်းၼႆၵူၺ်း။ ပေႃးသူၸဝ်ႈ ၶႂ်ႈႁႂ်ႈႁဝ်းမိူဝ်းၸွႆႈၼႆ သူလူဝ်ႇမိူဝ်းပၢင်းဢဝ် ၼႆဝႃႈ။ ႁိုဝ် တေလႆႈၵႂႃႇပၢင်းၵႃႈလႂ်လႃႇ။ ႁဝ်းၸဝ်ႈၼႆႉ ယူႇၼႂ်းသၢႆလီၼႃႇ ယူႇၼႂ်းႁူးသၢႆလီ ၼမ်ႉပၢင်ႇလၢႆႇလူင် ၼႆဝႃႈ။ ႁဝ်းဢမ်ႇယူႇၼႂ်းမိူင်းၵူၼ်းၼႆႉ သုၵ်ႉသၵ်ႉၼႃႇ ဢူၼ်ဢၼ်မေႃးမေးၼႃႇ။ ႁဝ်းလူင်းၵႂႃႇၼႂ်းၵူၼ်ႈၼမ်ႉသမုတ်ႉတရႃႇ ၵူၼ်ႈၼမ်ႉပၢင်ႇလၢႆႇလူင်ၼၼ်ႉ ၵႃႈတီႈၵူၼ်ႈၼမ်ႉပၢင်ႇလၢႆႇၼၼ်ႉ ပိူၼ်ႈႁွင်ႉသၢႆလီၼႆၼႃႇ။ သၢႆလီၼၼ်ႉ ႁဝ်းလူင်းၵႂႃႇၵႃႈၼၼ်ႉ ၼၵႃးၶဝ်သမ်ႉမႃးႁဵတ်းၵျွင်းႁႂ်ႈလူႇႁဝ်း ၵျွင်းသႅင် ႁဝ်းၵေႃႈယူႇၼႂ်းၵျွင်းသႅင်ပေႃးၼႆ။ ပေႃးဝႃႈၶႂ်ႈႁႂ်ႈႁဝ်းၸွႆႈတႄႉတႄႉၵေႃႈ လူဝ်ႇမိူဝ်းပၢင်းႁဝ်း။ ၵမ်းၼႆႉ ၶဝ်ၵေႃႈတိူင်ႇပၢင်ႇၵၼ် ပေႃးၼႆလႄႈ ပေႃးၸဝ်ႈၶုၼ်ႁေႃၶမ်းမႃးထၢမ် ႁဝ်းၵေႃႈဝႃႈလႆႈယဝ်ႉၼႃႇ။ ၶဝ်ၵေႃႈတႅပ်းတတ်းၼႂ်းပၢင်ၵုမ်ဝႃႈ ႁဝ်းတေမိူဝ်းပၢင်း။ ၵမ်းၼႆႉ ရႁၢၼ်းပိူၼ်ႈၵေႃႈ လိူၵ်ႈၽႂ်လႂ်သၢၼ်လႆႈဝိၼ်လႆႈ ၽႂ်လႂ်မီးတၶူဝ်းယႂ်ႇ ႁဝ်းပၢင်းႁႂ်ႈသွင်ပၢင်း မိူဝ်းပၢင်းၸဝ်ႈဢုပၵုတ်ႈ တီႈပိုၼ်ႉၼမ်ႉပၢင်ႇလၢႆႇ ၼႂ်းဝႃႈသၢႆလီၼမ်ႉ ဢၼ်ဝႃႈၼၼ်ႉ တီႈႁေႃၵႅဝ်ႈ တီႈၼၵႃးၶဝ်ႁဵတ်းလူႇၼႂ်းႁေႃၵႅဝ်ႈၼၼ်ႉ။ ဢၼ်ၼႆႉ ပေႃးၶုၼ်ႁေႃၶမ်းမႃးထၢမ် လႆႈၶႃႈ လႆႈၶႃႈ တေမိူဝ်းပၢင်းမႃး။ ရႁၢၼ်းသွင်ပႃး ပိူၼ်ႈၵေႃႈလိူၵ်ႈဢဝ် ၵျႃႉၵျႃႉၵႅၼ်ႇၶႅၼ်ႇ ရႁၢၼ်းတႃႇၵူႈပႃးၼႆႉ ပိူၼ်ႈၶိုၼ်းလိူၵ်ႈထႅင်ႈ သွင်ပႃး ၼင်ႈၶဝ်ႈသမႃႇထိႁေၵေႃႈ ဝိၼ်ၶဝ်ႈၽႃႉ ၶဝ်ႈမွၵ်ႇၵုမ်ႈမွၵ်ႇၼၢႆး မိူဝ်းၵႂႃႇလမ်ၼမ်ႉလမ်လိၼ် လူင်းၵႂႃႇႁွတ်ႈၵူၼ်ႈၼမ်ႉပၢင်ႇလၢႆႇပုၼ်ႉ။ ပေႃးၵႂႃႇႁွတ်ႈၵူၼ်ႈၼမ်ႉပၢင်ႇလၢႆႇယဝ်ႉၼႆ ၸဝ်ႈဢုပၵုတ်ႈၼႆႉ ၼင်ႈတြႃး ၼင်ႈသမႃႇထိယူႇၼႂ်းၵွင်း ၼႂ်းၵျွင်း ၼႂ်းၵျွင်းၵႅဝ်ႈၼႃႇ ၼႂ်းၵျွင်း ပိူၼ်ႈႁွင်ႉၵႅဝ်ႈ မိူၼ်ၸိူင်ႉမၢၼ်ႇၼၼ်ႉၼႃႇၼေႃႈ မိူၼ်ၸိူင်ႉသႅင်ၼႃႇ ၵႂၢမ်းတႆးႁွင်ႉသႅင် ၼႂ်းၵျွင်းသႅင် ၼၵႃးႁဵတ်းလူႇၼၼ်ႉ ၼင်ႈသမႃႇထိယူႇ။ ႁဝ်းၶႃႈမႃးပၢင်းၸဝ်ႈႁဝ်း မိူဝ်းၸွႆႈမိူင်းၵူၼ်း တီႈမိူင်းၵူၼ်းၼႆႉ ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇရႃႇၸႃႇ ၶုၼ်လူင် ႁဵတ်းၵွင်းမူး 84,000 သူႇ ႁဵတ်းဢမ်ႇပႆႇလႆႈယၢတ်ႇၼမ်ႉၶႃႈ။ ပေႃးတေယၢတ်ႇၼမ်ႉၵေႃႈ ၽီၶဝ်မႃးယႃႉ ထိင်းပုတ်းပႅတ်ႈ ထိင်းလႅဝ်ပႅတ်ႈ ၽီႁၢႆႉၸိူဝ်းၼၼ်ႉ ၵျၢမ်းၼႃႇ ဢမ်ႇမီးၽႂ်ပေႉလႆႈ။ ယွၼ်းမႃးၽိတ်ႈပၢင်းၸဝ်ႈႁဝ်း မိူဝ်းၸွႆႈမိူဝ်းထႅမ် ၸူဝ်ႈၶၢဝ်းယၢမ်းပွႆး ယႃႇႁႂ်ႈမီးၽီယႃႉလႆႈ ႁႂ်ႈလႆႈႁဵတ်းပွႆးယၢတ်ႇၼမ်ႉ လီလီငၢမ်းငၢမ်းၶႃႈ။ ႁပ်ႉမေႃယၢၵ်ႈတႅၵ်ႇသေၵမ်းၶႃႈၼႆ။ ၸဝ်ႈရႁၢၼ်းတႃႇသွင်ပႃးၵေႃႈ လူင်းၵႂႃႇပၢင်းၸဝ်ႈဢုပၵုတ်ႈ။ ၸဝ်ႈဢုပၵုတ်ႈၵေႃႈ ၸဝ်ႈၶဝ်ၵျွၵ်ႉၶိုၼ်းမိူဝ်းလႃႈ ႁဝ်းႁပ်ႉပၢၵ်ႇဢႃႈ ႁဝ်းတေမိူဝ်းၸွႆႈၵူၺ်း။ ၸဝ်ႈဢုပၵုတ်ႈၵေႃႈ ႁပ်ႉပၢၵ်ႇဢႃႈ ႁဝ်းတေမိူဝ်းၸွႆႈၵူၺ်းၼႆ။ ရႁၢၼ်းသွင်ပႃးၵေႃႈ ၶိုၼ်းဝိၼ် သၢၼ်ႇသၢၼ်ႇသၢၼ်ႇ ၶိုၼ်ႈမႃးၼႂ်းၽႃႉၼႂ်းမွၵ်ႇ မႃးၼႂ်းၼမ်ႉၼႂ်းလိၼ် ၶိုၼ်ႈမႃးထိုင်မိူင်းၵူၼ်း ၶိုၼ်းမႃးႁွတ်ႈတီႈၵျွင်းၶိုၼ်း။ ပေႃးမႃးႁွတ်ႈတီႈၵျွင်းၼႆႉၼႃႇ ရႁၢၼ်းသွင်ပႃးမႃးၽႅဝ်ၼႆႉၼႃႇ တူၵ်းလိုၼ်းၸဝ်ႈဢုပၵုတ်ႈၼႃႇ။ ၸဝ်ႈဢုပၵုတ်ႈၼႆႉ မႃးထိုင်ဢွၼ်တၢင်းၶဝ် ၸဝ်ႈဢုပၵုတ်ႈၼႆႉ ဝိၼ်မႃးထိုင်ဢွၼ်တၢင်း။ ၵမ်းၼႆႉ ပေႃးမိူဝ်ႈၽုၵ်ႈမႃး ၶုၼ်ႁေႃၶမ်းမႃးထၢမ် လႆႈႁႃႉ ၸဝ်ႈရႁၢၼ်းပႃးလႂ် မီးၽုင်းတၶူဝ်းယႂ်ႇ ၸဝ်ႈရႁၢၼ်းတႃႇပႃးလႂ် တေၸွႆႈၵႅတ်ႇၶႄႁႄႉၵင်ႈၽေး ယႃႇႁႂ်ႈမီးၽီမႃးယႃႉၵွင်းမူး 84,000 ႁဝ်း ႁႂ်ႈထိင်းယႃႇပေပုတ်း ႁႂ်ႈလူမ်းယႃႇပေပတ်ႉၵွႆ ယႃႇပေႁၵ်းၼႆ တွင်းပႆလႆႈႁႃႉၼႆ။ လႆႈၶႃႈ ၶုၼ်ႁေႃၶမ်းႁဝ်းၶႃႈ မုၼ်ယႂ်ႇၶုၼ်ႁေႃၶမ်းႁဝ်းၶႃႈ လႆႈၶႃႈ ႁဝ်းၶႃႈႁႃမႃး ၸဝ်ႈပႃးၼႆႉ ၼႂ်းၽုင်းတၶူဝ်းယႂ်ႇၼႃႇ လမ်လိၼ်မိၼ်ၵၢင်ႁၢဝ် မိူဝ်ႈဝႃး ပဝ်ႇၵႃလူၼ်ႇပိဝ်ၶိုၼ်ႈၽႃႉၵႂႃႇ မူတ်း ပဝ်ႇၵႃလူၼ်ႇၼႆႉ မွၵ်ႈ မိူၼ်ၼင်ႇမုၼ်ႈၼႂ်းမွၵ်ႇ မုၼ်ႈမွၵ်ႇၼုၼ်ႈမွၵ်ႇ မႆႈၵေႃႈ ပိဝ်ၶဝ်ႈၽႃႉၶဝ်ႈမွၵ်ႇ ၼႃႇ။ ပႃးလႂ် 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 ပႃးၼၼ်ႉၶႃႈၼႆႉ။ ရႁၢၼ်းၶဝ်ၸီႉၵႂႃႇတၢင်းၸဝ်ႈဢုပၵုတ်ႈ။ ၸဝ်ႈဢုပၵုတ်ႈၼႆႉ ပဵၼ်ၸဝ်ႈသၢင်ႇဢွၼ်ႇၼၼ်ႉၼႃႇ ယွမ်းယွမ်းႁေ ယွမ်းယွမ်း ပႃးလဵၵ်ႉလဵၵ်ႉႁေ ၼင်ႈ ၶုၼ်ႁေႃၶမ်းၵေႃႈ မႃးၼင်ႈႁေဝႆႈ ၸဝ်ႈၼႆႉႁႃႉ တေမႃးၸွႆႈႁဝ်း။ ၸဝ်ႈႁဝ်း ၸဝ်ႈၼႆႉ တေမႃးၸွႆႈတၵႃႇလူင်ႁဝ်းၶဝ်။ ၶုၼ်ႁေႃၶမ်းတူၺ်းဝႃႈ ယွမ်းယွမ်းႁႅင်းႁႅင်းၵူၺ်း တွင်းတေၸႂ်ႈတႄႉႁႃႉ။ ဢမ်ႇပႆႇဝႆႉၸႂ် ၶုၼ်ႁေႃၶမ်း ပႆႇမၼ်ႈၸႂ် ပႆႇဝႆႉၸႂ်။ ၶုၼ်ႁေႃၶမ်းဝႆႈႁေၵေႃႈဝႃႈ မိူဝ်ႈၽုၵ်ႈၼႆႉ မိူဝ်ႈၽုၵ်ႈ မိူဝ်းတုင်းသွမ်းၼႂ်းဝၢင်းႁေႃၶမ်းၼႃႇ။ ၵၢင်ၼႂ်ၸဝ်ႉၼႆႉ ပႃးသပိတ်ႈႁေ မိူဝ်းတုင်းသွမ်း ၵူႈၸဝ်ႈၵူႈပႃးၶႃႈၼႃႇ။ ၸဝ်ႈႁဝ်းၼႆႉ မိူဝ်းပၢင်းပဵၼ်ၽိသဵတ်ႇဢႃႉ ၸဝ်ႈပႃႇၵုၵ်ႉၼႆႉ ႁႂ်ႈမိူဝ်းပၢင်း မိူဝ်းတီႈၶႃႈ ၶႃႈတေလွင်းသွမ်းၸဝ်ႈႁဝ်းၼႆဝႃႈ ၶုၼ်ႁေႃၶမ်းပၢင်းဝႆႉ။ ၵမ်းၼႆႉ ၶုၼ်ႁေႃၶမ်း ပိုတ်ႇၸၢမ်းတူၺ်းဝႃႈ တွင်ႈတေၵျႃႉတႄႉ ဢမ်ႇၵျႃႉတႄႉ မိူဝ်ႈၽုၵ်ႈၼႆႉ ႁဝ်းတေပွႆႇၸၢမ်းတူၺ်းၵွၼ်ႇ။ ၸဝ်ႈသၢင်ႇဢွၼ်ႇပႃးၼႆႉ ဝၢင်းတၶူင်းယႂ်ႇၼႃႇ ၵျႃႉၼႃႇၼႆ ႁဝ်းတေၸၢမ်းတူၺ်းၵွၼ်ႇ။ ပေႃးမိူဝ်ႈၽုၵ်ႈလွင်းသွမ်းယဝ်ႉၼႆၼႆႉ ၶုၼ်ႁေႃၶမ်းလၢတ်ႈၵူၼ်းလဵင်ႉၸၢင်ႉဝႃႈ မိူဝ်ႈၽုၵ်ႈၼႆႉ ပွႆႇၸၢင်ႉႁၢႆႉႁၢႆႉ လမ်းယဵပ်ႇၸဝ်ႈသၢင်ႇဢွၼ်ႇၼၼ်ႉၼႃႇ။ ပွႆႇၸၢင်ႉႁၢႆႉ ၸၢင်ႉတူၵ်းမၼ်း ၸၢင်ႉငႃး ႁႂ်ႈလမ်းယဵပ်ႇၸဝ်ႈသၢင်ႇဢွၼ်ႇၼၼ်ႉၼႃႇ ပွႆႇႁႂ်ႈလမ်းဢႃႉ ၼႆဝႃႈ။ ၶုၼ်ႁေႃၶမ်းလၢတ်ႈဝႆႉၸိူင်ႉၼၼ်ၼႃႇ ၶဝ်ၶႂ်ႈၸၢမ်းတူၺ်းၼၼ်ႉၼႃႇ။ ၵမ်းၼႆႉ ၸဝ်ႈၵေႃႈပၢင်းမႃး လွင်းသွမ်းၵူႈၸဝ်ႈၵူႈပႃး ၸဝ်ႈရႁၢၼ်းတႃႇၵေႃႈပႃးၸေးမူတ်းယဝ်ႉ ၶိုၼ်းၸဝ်ႈပႃႇၵုၵ်ႉၵေႃႈ လႆႈႁပ်ႉသွမ်း တီႈၸဝ်ႈႁေႃၶမ်းပဵၼ်ပႃးလိုၼ်းၼႃႇ ပႃးလိုၼ်း။ ၵမ်းၼႆႉ ပိူၼ်ႈၵျွၵ်ႉမိူဝ်း ပိူၼ်ႈမိူဝ်းၵႂႃႇႁင်းၽႂ်မၼ်းၼႃႇ မိူဝ်းတီႈၵျွင်းၽႂ်ၵျွင်းမၼ်း ပိူၼ်ႈမိူဝ်း ၸဝ်ႈပႃႇၵုၵ်ႉၵေႃႈ ၵျွၵ်ႉမႃးၼႃႇ ႁပ်ႉတႃႇၼၶဝ်ႈသွမ်းၼႆႉ တေမႃးတီႈၵျွင်းမႃးသုင်းသွမ်းမိူၼ်ၵၼ်။ မိူဝ်ႈၽွင်းၼၼ်ႉၼႃႇ ပႆဢွၵ်ႇဝၢင်းႁေႃၶမ်းမႃး ပေႃးပႆဢွၵ်ႇဝၢင်းႁေႃၶမ်းမႃးၼႆ ၶုၼ်ႁေႃၶမ်းဝႃႈ ၵႂႃႇပွႆႇၸၢင်ႉဢႃႈ ပွႆႇၸၢင်ႉဢႃႈ ပွႆႇၸၢင်ႉလမ်းတူၺ်းလူး ၸႂ်ႈတႄႉ ဢမ်ႇၸႂ်ႈတႄႉ ပွႆႇၸၢင်ႉလမ်းတူၺ်း။ ၸဝ်ႈဢုပၵုၵ်ႉၼႆႉႁူႉဝႃႈ ၶုၼ်ႁေႃၶမ်းတေပွႆႇၸၢင်ႉလမ်းမၼ်း ၸၢမ်းတူၺ်းမၼ်းၼႆ ၸဝ်ႈဢုပၵုၵ်ႉၼႆႉႁူႉဢႃႈ။ ၵမ်းၼႆႉ ပိူၼ်ႈၵေႃႈၸွႆႈပွႆႇၸၢင်ႉႁၢႆႉလူင် ၸၢင်ႉငႃးလူင် ၸၢင်ႉတူၵ်းမၼ်းလူင် သဵင်ၶၢင်းသဵင်ႁိုၼ်ႇမၼ်း ဝႃး ဝႃး ႁူဝ်း ဝႃး ႁူဝ်း ဝႃး သဵင်ၸၢင်ႉၼႆႉ ၸၢင်ႉႁၢႆႉလူင် လမ်းၸွမ်းၸဝ်ႈသၢင်ႇဢွၼ်ႇမၼ်းၼႃႇ။ ၸဝ်ႈသၢင်ႇဢွၼ်ႇၵေႃႈဝႃႈ ၶုၼ်ႁေႃၶမ်းၼႆႉ ၸၢမ်းတူၺ်းႁဝ်း ႁဝ်းတေပျႃးၼႄႁေလူး။ ၸဝ်ႈဢုပၵုၵ်ႉၵေႃႈ ၵိုတ်းသေ ပၼ်ၸၢင်ႉမႃးၸမ်ၸမ် ပေႃးမႃးၸမ်ၸမ် ၸဝ်ႈဢုပၵုၵ်ႉၵေႃႈ ပဝ်ႇၵႃႇထႃႇ ႁႂ်ႈၸၢင်ႉၼႆႉပဵၼ်မၢၵ်ႇႁိၼ်ပႅတ်ႈႁေ ဝႃႈၼႆဢႃႈ၊ ႁႂ်ႈၸၢင်ႉၼႆႉပဵၼ်မၢၵ်ႇႁိၼ်ပႅတ်ႈႁေ။ ၵမ်းၼႆႉ ၸဝ်ႈၵေႃႈ ၵျႃႉမိူဝ်းသုင်းသွမ်းႁေ ၵျႃႉမိူဝ်းတီႈၵျွင်း မိူဝ်းသုင်းသွမ်းႁေ။ ၶုၼ်ႁေႃၶမ်း ပႂ်ႉတူၺ်းတင်းႁိုင် ၸၢင်ႉၵေႃႈဢမ်ႇမႃးၶိုၼ်း။ ၶုၼ်ႁေႃၶမ်းၵေႃႈ ၶီႇၸၢင်ႉၶီႇမႃႉ ႁၢင်ႈသိုၵ်းႁေ မႃးၸွမ်းတူၺ်းၸၢင်ႉ။ ပဵၼ်ႁိုဝ် ၸၢင်ႉႁဝ်းပဵၼ်ႁိုဝ်။ ႁႃး ၸၢင်ႉမၼ်းၵႂႃႇလႂ်လႂ်ၶႃႈ ပဵၼ်မၢၵ်ႇႁိၼ်ပႅတ်ႈယဝ်ႉဝႃႈ ၼႆ ၵူၼ်းသိုၵ်းမိူဝ်းလၢတ်ႈ။ ၸၢင်ႉယဵၼ်းပဵၼ်မၢၵ်ႇႁိၼ်ပႅတ်ႈယဝ်ႉဝႃႈ ၸဝ်ႈႁဝ်း။ ၸဝ်ႈၶုၼ်ႁေႃၶမ်းမႃးတူၺ်း ၸၢင်ႉႁဝ်းပဵၼ်မၢၵ်ႇႁိၼ်ပႅတ်ႈယဝ်ႉလႃႈ။ တၶူင်းယႂ်ႇတႄႉၼေႃႈ ၸဝ်ႈရႁၢၼ်းပႃးၼႆႉ ၸဝ်ႈမျၢတ်ႈပႃးၼႆႉၼႆႉ ၸဝ်ႈဢုပၵုၵ်ႉၼႆႉ တၶူင်းယႂ်ႇပဵၼ်ၼႆႁႃႉ။ ပေႃးၼႆတႄႉ ပွႆးႁဝ်းဢွင်ႇဢႃႈ။ ၸဝ်ႈႁေႃၶမ်းၵေႃႈ ၸူမ်းၼႃႇ သိုပ်ႇၶီႇၸၢင်ႉမိူဝ်းၵႂႃႇဝႆႈၸဝ်ႈဢုပၵုၵ်ႉ။ ၸဝ်ႈၶႃႈ ၶႃႈဢမ်ႇလႆႈတင်ႈၸႂ် ၶႃႈမႃးတွင်းပၢၼ်ႇၸဝ်ႈႁဝ်း ယႃႇပေပၼ်ပဵၼ်ဝူတ်ႈပဵၼ်တၢမ်ႇၶႃႈ ယႃႇပေပၼ်ပဵၼ်ဝူတ်ႈသင်ၶႃႈ ၶႃႈၸၢမ်းၸဝ်ႈႁဝ်း ၶႃႈပွႆႇၸၢင်ႉလမ်းလိုပ်ႈၸဝ်ႈႁဝ်း ၶႃႈဝႃႈ ၸွင်ႇၸဝ်ႈႁဝ်းတေမီးတၶူဝ်းႁႄႉလႆႈၼႆၵူၺ်း ၶႃႈဢမ်ႇၶႂ်ႈႁႂ်ႈပဵၼ်ၽေးတေႃႇၸဝ်ႈႁဝ်းၵေႃႈ ၸဝ်ႈႁဝ်းၵေႃႈ ပွႆႇဝၢင်းၶၢင်းပၼ် ႁႂ်ႈၶႃႈယႃႇပေမီးၽေးၶႃႈ။ ႁဝ်းႁူႉ တၵႃႇလူင်ၶႃႈၸၢမ်းတူၺ်း ၶုၼ်ႁေႃၶမ်းၸၢမ်းတူၺ်းၵူၺ်း ႁဝ်းၵေႃႈႁူႉ ႁဝ်းၵေႃႈပဝ်ႇပဵၼ်မၢၵ်ႇႁိၼ်ပႅတ်ႈႁႅင်းၼႃႇ မၼ်းၵေႃႈဢမ်ႇတၢႆ။ ၵမ်းပေႃးၶုၼ်ႁေႃၶမ်းမိူဝ်းၼႆႉ ဢဝ်ၼမ်ႉၼႆႉၶိုၼ်းမိူဝ်းထွၵ်ႇႁႂ်ႈ ပေႃးဢဝ်ၼမ်ႉႁဝ်းပဝ်ႇဢဝ်ၶိုၼ်းမိူဝ်းထွၵ်ႇႁႂ်ႈၵေႃႈ ၵမ်းပဵၼ်ၸၢင်ႉႁႂ်ႈမိူဝ်းၶိုၼ်းတီႈၶွၵ်ႈၶိုၼ်းၼႃႇ။ ၵမ်းၼႆႉ ၸဝ်ႈဢုပၵုၵ်ႉၵေႃႈ မုၼ်းၼမ်ႉပၼ်ႁေ ၶူတ်ႇ ၶုၼ်ႁေႃၶမ်းၵေႃႈ ဢဝ်ၼမ်ႉမႃး ၶိုၼ်းမႃးႁူတ်းသႂ်ႇမၢၵ်ႇႁိၼ်ၼၼ်ႉ မၢၵ်ႇႁိၼ်ၸၢင်ႉလူင်ၼၼ်ႉၼႃႇ။ ဢဝ်ၼမ်ႉႁူတ်းသႂ်ႇၵေႃႈ ၶိုၼ်းပဵၼ်ၸၢင်ႉလူင်ၶိုၼ်းၼႆၵေႃႈ ၵူၼ်းလဵင်ႉၸၢင်ႉ ၵူၼ်းယိပ်းၸၢင်ႉၵေႃႈ ၶိုၼ်းဢဝ်မိူဝ်းၵႂႃႇတီႈၶွၵ်ႈၸၢင်ႉၶိုၼ်းၼႆ ၶိုၼ်းပဵၼ်ၸၢင်ႉၶိုၼ်းၼႆ။ ၵမ်းၼႆႉ ၼႆႉ ၸဝ်ႈပိုၼ်း ၸဝ်ႈဢုပၵုၵ်ႉၼႆႉ ၵႄႈၼႃႇ။ ၵမ်းၼႆႉ ပိူၼ်ႈၵေႃႈႁဵတ်းပွႆး ပိူၼ်ႈပႆႇထိုင်ႁဵတ်းပွႆး ၵမ်းၼႆႉ ၽီႁၢႆႉၸၢင်ႈမႃးယႃႉၵွင်းမူး မႃးႁဵတ်းၵွင်းမူးပင်း ယွတ်ႈၵွင်းမူးပင်း ထီးၵွင်းမူးပင်း ပုတ်းပုတ်းၶၢတ်ႇၶၢတ်ႇၼႃႇ 84,000 ႁိုင်သူၼႆႉ ၼမ်ၼႃႇၼေႃႈ။ ၵမ်းၼႆႉ ၸဝ်ႈဢုပၵုၵ်ႉလႆႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႆႈပၢင်းၸဝ်ႈဢုပၵုၵ်ႉ ၸဝ်ႈဢုပၵုၵ်ႉမႃးပႂ်ႉႁႄႉၼႆၵေႃႈ ၽီမႃး ပေႃးၽီမႃးၼႆၵေႃႈ ပွင်ႁဵတ်းလူမ်းလူင်းမႃး ၸဝ်ႈဢုပၵုၵ်ႉၶိုၼ်းပဝ်ႇလူမ်းပတ်ႉလူင်းၵႂႃႇၶိုၼ်း၊ ပွင်ႁဵတ်းၽူၼ်မႃး ၸဝ်ႈဢုပၵုၵ်ႉၶိုၼ်းပဝ်ႇၽူၼ်ပတ်ႉၵႂႃႇၶိုၼ်း။ ၵမ်းၼႆႉ ၽီၼႆႉႁဵတ်းမႃးတိၵ်းတိၵ်း ၸဝ်ႈဢုပၵုၵ်ႉဝႃႈ ႁိူဝ်ႉ ၽီၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၽီလီလူင်ၼႆ ပိူၼ်ႈႁဵတ်းလွင်ႈလီ ၶဝ်ဢမ်ႇၵျိူၵ်ႈဢႃႈၼႆ၊ ပိူၼ်ႈႁဵတ်းၶိူင်ႈမၢႆသႃႇသၼႃႇၼႆႉ ၶဝ်ဢမ်ႇႁၼ်လီ၊ မၼ်းပဵၼ်ၽီယႃႉသႃႇသၼႃႇၼႆ ပေႃးပဵၼ်ၼႆ တေသင်ႇသွၼ်မၼ်းၵွၼ်ႇ။ ၸဝ်ႈဢုပၵုၵ်ႉၵေႃႈ ဢဝ်မႃၼဝ်ႈ ဢဝ်မႃတၢႆၼႆႉ မႃတၢႆ မႃတၢႆမႃၼဝ်ႈၼႆႉၼႃႇ၊ မႃတၢႆမႃမဵၼ်မဵၼ် တၢႆမဵၼ်မဵၼ် မႃၼဝ်ႈတၢႆမဵၼ်တူႇၼႆႉ ဢဝ်ၵႂႃႇမတ်ႉသႂ်ႇတီႈၶေႃးၽီ ၽီႁၢႆႉၼၼ်ႉၼႃႇ။ မတ်ႉသႂ်ႇႁေ ၵိၼ်ဝႆႉဝႃႈ ၽႂ်တေၵိၼ်ဢမ်ႇလႆႈ၊ ၽီၵေႃႈလႂ် ၶုၼ်ၽီၶုၼ်သၢင်ၵေႃႈလႂ်ၵေႃႈ ၵိၼ်ဢမ်ႇလႆႈ၊ ၵူၼ်းၵေႃႈၵိၼ်ဢမ်ႇလႆႈ။ ပေႃးဢမ်ႇၸႂ်ႈႁဝ်းၸဝ်ႈၼႆႉ တိုၼ်းဢမ်ႇမီးၽႂ်ၵိၼ်လႆႈ။ ၸိူဝ်းၼႆႉၼႆႉ ပေႃးမတ်ႉတီႈၶေႃးၶုၼ်ၽီၵေႃႈ ၶုၼ်ၽီလူင်ဢၼ်ႁၢႆႉႁၢႆႉၵေႃႈ ပိူၼ်ႈဢဝ်မႃမဵၼ်တူႇၼႆႉ မႃၼဝ်ႈၼႆႉ ႁွႆႈၸပ်းၶေႃးၶွင် ၵႂႃႇတၢင်းလႂ်ၵေႃႈမဵၼ် ၵႂႃႇတၢင်းလႂ်ၵေႃႈမဵၼ် မၼ်းၵေႃႈၵႂႃႇၸႂ်ႉ ၽီငရၢႆးၵႄႈပၼ်ၵေႃႈ ၽီငရၢႆးၵေႃႈဢမ်ႇၵႄႈ ၸဝ်ႈယႃႇမႃႉၶဝ်ၵေႃႈဢမ်ႇၵႄႈလႆႈ။ ၶိုၼ်ႈမိူဝ်းၵႂႃႇမိူင်းၶုၼ်သိၵျႃး မိူင်းၽီမိူင်းသၢင် ပေႃးၸႂ်ႉပိူၼ်ႈၵႄႈပၼ် ၽႂ်ၵေႃႈဢမ်ႇၵႄႈပၼ်လႆႈ။ ၸႂ်ႉပိူၼ်ႈလိတ်ႈပၼ် ၽႂ်ၵေႃႈလိတ်ႈဢမ်ႇလႆႈ ၽႂ်ၵေႃႈၵီႈဢမ်ႇလႆႈ။ ဢဝ်မႃမဵၼ်တူႇႁွႆႈၶေႃးဝႆႉ 7 ဝၼ်း မၼ်းၵေႃႈဝႃႈ ၸဝ်ႈဢုပၵုတ်ႈၼႆႉ ၵျႃႉတႄႉႁႄႉ။ ၵမ်းၼႆႉတႄႉ ၶႃယွမ်းၵၢၼ်ႉၸဝ်ႈဢုပၵုတ်ႈဢႃႉ။ ပေႃးဝႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈပဵၼ်ၼႆႁႃႉ တႃႇတပႄးငႆႈ မျၢတ်ႈပဵၼ်ၼႆ ၽြႃးပဵၼ်ၸဝ်ႈၼႆႉ ၶႅၼ်းမျၢတ်ႈၼႆ ပေႃးၼႆတႄႉ ၵဝ်ၶႃႈတေပဵၼ်ၵူၼ်း ယုမ်ႇယမ်ၽြႃးပဵၼ်ၸဝ်ႈ၊ ၵဝ်ၶႃႈတေပဵၼ်ၽီၵေႃႈ ပဵၼ်ၽီယုမ်ႇယမ်ၽြႃးပဵၼ်ၸဝ်ႈ၊ ၵိူတ်ႇပဵၼ်ၵူၼ်းၵေႃႈ ႁႂ်ႈလႆႈၵိူတ်ႇပဵၼ်ရႁၢၼ်း ၵိူတ်ႇပဵၼ်တပႄးၽြႃးပဵၼ်ၸဝ်ႈ။ ဝၼ်းၼိုင်ႈမႃး ပေႃးပႃႇရမီႇၸေႉ သင်ႇၶေႇၸေႉ ႁႂ်ႈလႆႈပဵၼ်ၽြႃးပဵၼ်ၸဝ်ႈၼႆ မၼ်းၵေႃႈ မၼ်းလႆႈသင်ႇဝေႇၵတြႃး မိူဝ်ႈပိူၼ်ႈဢဝ်မႃမဵၼ်တူႇႁွႆႈၶေႃးဢၼ်ၼၼ်ႉၼေႃႈ။ မိူဝ်ႈၽွင်းမႃမဵၼ်တူႇႁွႆႈၶေႃး 7 ဝၼ်းၼၼ်ႉ မၼ်းလႆႈတြႃးၵႂႃႇ။ ၵမ်းၼႆႉ ၵူၺ်းၵႃႈ ၸဝ်ႈဢုပၵုတ်ႈၵေႃႈ ဢမ်ႇၵီႈၼႃႇ တိုၼ်းၵီႈ ပွႆႇႁႂ်ႈပွႆးပေႃးယဝ်ႉ ယၢတ်ႇၼမ်ႉၵမ်ဝူၺ် သေၶႃႈလီငၢမ်းယဝ်ႉၼႆ ၸဝ်ႈဢုပၵုတ်ႈ ၸင်ႇၵႂႃႇၸူးၶိုၼ်းၼႃႇ။ ၸဝ်ႈဢုပၵုတ်ႈဝႃႈ ပဵၼ်ႁိုဝ် တၵႃႇလူင်၊ ပေႃးပိူၼ်ႈႁဵတ်းတၢင်းလီၼႆ ၵႂႃႇယႃႉပိူၼ်ႈတိၵ်းတိၵ်း၊ ပိူၼ်ႈႁဵတ်းလီၼႆ သူဢမ်ႇၵျိူၵ်ႈ၊ ပဵၼ်ႁိုဝ်။ ဢလူဝ်း ၶႃႈၵူဝ်ၼႃႇ ဝႃႈၸဝ်ႈႁဝ်း၊ ၶႃႈၵူဝ်ၼႃႇ ၶႃႈယွမ်းၸဝ်ႈႁဝ်းၵူႈမဵဝ်း၊ ၸဝ်ႈလူင်လၢတ်ႈမႃးလႃႈ ၶႃႈတေႁဵတ်းၸွမ်းၵူႈမဵဝ်း။ ၸဝ်ႈဢုပၵုတ်ႈၵေႃႈ ဢမ်ႇပႆႇယုမ်ႇ။ ၸဝ်ႈဢုပၵုတ်ႈၵေႃႈဝႃႈ ပေႃးၼၼ် တေလႆႈ ႁၵ်ႉသႃလုမ်းလႃး ပႂ်ႉပႃးပၼ် သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ၵႂႃႇထူၼ်ႈထိုင် 5000 ပီမိူင်း။ ၽီမဵဝ်းလႂ်ၵေႃႈ တေဢမ်ႇလႆႈယႃႉ၊ ၽီယႃႉဢမ်ႇလႆႈ ၵူၼ်းယႃႉဢမ်ႇလႆႈ။ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ၽီယႃႉၽီလူႉ ၵူၼ်းယႃႉၵူၼ်းလူႉ၊ ၽီယႃႉၽီၵွႆ ၵူၼ်းယႃႉၵူၼ်းၵွႆ၊ ၽီယႃႉၵေႃႈၽီတၢႆ ၵူၼ်းယႃႉၵေႃႈၵူၼ်းတၢႆၼႃႇ။ ၸွင်ႇၸွႆႈလႆႈ၊ ၸွႆႈလႆႈၶႃႈ။ ၶႃႈတေၸွႆႈလႆႈ၊ ၶႃႈမီးတၶူဝ်းယႂ်ႇၼႃႇ ၶႃႈတေၸွႆႈလႆႈ၊ ၶႃႈတေပႂ်ႉပႃးပၼ် ၵွင်းမူး ဝတ်ႉဝႃးဢႃႇရၢမ်း ႁၢင်ႈၽြႃးပဵၼ်ၸဝ်ႈ ၽြႃးတြႃးသင်ႇၶႃႇ ရတၼႃႇ တင်းသဵင်ႈၼႆႉ ၶႃႈတေယုၵ်ႉတၢင်ႇၶိမ်းႁွမ်ၸွမ်ႁူဝ် ၶႃႈတေယူႇသေႇၵႃႇရဝ ႁၵ်ႉသႃလုမ်းလႃး ၵႂႃႇၶဵင်ႇၵမ်ႇၽႃႇၶႃႈၼႃႇ။ ၵမ်းၼႆႉ ၸဝ်ႈဢုပၵုတ်ႈၵေႃႈ ဢမ်ႇပႆႇယုမ်ႇ ဢဝ်ၵီႈမႃမဵၼ်ၼဝ်ႈဢွၵ်ႇႁေ ယဝ်ႉၵေႃႈ ၸဝ်ႈဢုပၵုတ်ႈ ၶိုၼ်းဢဝ်သၢႆဢႅဝ်ၼႆႉ ပဝ်ႇႁေၵေႃႈ မတ်ႉၽီထႅင်ႈ မတ်ႉၸပ်းလွႆပႅတ်ႈ ဝႃႈ ႁွင်ႉမႃးတပႄးသူမူတ်းမူတ်း၊ ၵႃႈပဵၼ်တပႄးသူၼႆႉ တေလႆႈယုမ်ႇယမ်ၽြႃးပဵၼ်ၸဝ်ႈသဵင်ႈသဵင်ႈ။ ပေႃးၵေႃႉလႂ်ဢမ်ႇယုမ်ႇ ႁဝ်းၵေႃႈဢမ်ႇပွႆႇသူ၊ သူတေလႆႈသင်ႇသွၼ် ၽီတင်းသဵင်ႈၼႆႉ သူတေလႆႈလၢတ်ႈၶဝ် ႁႂ်ႈၶဝ်ယုမ်ႇယမ်ၽြႃးပဵၼ်ၸဝ်ႈ၊ ယႃႇပေယႃႉၽြႃးပဵၼ်ၸဝ်ႈ၊ ပိူၼ်ႈႁဵတ်းၶိူင်ႈမၢႆသႃႇသၼႃႇၽြႃးပဵၼ်ၸဝ်ႈ ယႃႇပေယႃႉ လၢတ်ႈဢႃႈ။ ၸဝ်ႈဢုပၵုတ်ႈၸႂ်ႉၽီလၢတ်ႈ၊ ၽီၵေႃႈလၢတ်ႈပၼ်တပႄး မၼ်းမတ်ႉ ၸဝ်ႈဢုပၵုတ်ႈ ဢဝ်ၸိူၵ်ႈ ဢဝ်သၢႆၶႃႇပၢၼ်းၼႆႉ သၢႆဢႅဝ်ၼႆႉ မတ်ႉၸပ်းလွႆဝႆႉၼႃႇ။ မတ်ႉဝႆႉထႅင်ႈၼၼ်ႉၼႃႇ။ ၵမ်းၼႆႉ မတ်ႉဝႆႉဢႃႈ မၼ်းၵေႃႈဝႃႈ ၵမ်းၼႆႉ ၶႃႈယွမ်းဢႃႈ၊ ၶႃႈတေႁွင်ႉၽီတင်းလၢႆ မႃးလၢတ်ႈ ႁႂ်ႈၶဝ် ယႃႇပေယႃႉ ၸဝ်ႈရႁၢၼ်း ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်းၵေႃႈ ယႃႇပေယႃႉ၊ ႁၼ်ၸဝ်ႈရႁၢၼ်းၵေႃႈလႄႈၵေႃႈ ယႃႇပေၼိၵ်ႈၸၵ်း ယႃႇပေႁဵတ်းလွၵ်ႇ ယႃႇပေႁဵတ်းလီၵူဝ် ယႃႇပေယႃႉ ယႃႇပေၵဝ်း လွင်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်ဢၼ်လီဢၼ်မျၢတ်ႈၼႃႇ။ ၽီတင်းလၢႆ ၸဵမ်ၽီၸဵမ်သၢင်တင်းလၢႆ ႁႂ်ႈထွမ်ႇၼႃႇ ထွမ်ႇၵူႈၵေႃႉၼႃႇ။ ၶွင်ပိူၼ်ႈမတ်ႉဝႆႉႁေႃၶမ်းမၼ်းၼေႃႈ မၼ်းၵေႃႈလႆႈထွမ်ႇၼႃႇ ပိူၼ်ႈၵေႃႈထွမ်ႇ ဢမ်ႇယႃႉၶႃႈ ၼႆၵႃႈၼႃႈ ႁဝ်းၶႃႈတေယုမ်ႇယမ် ၽြႃးပဵၼ်ၸဝ်ႈ ၼပ်ႉထိုဝ်ၽြႃးပဵၼ်ၸဝ်ႈ ၵူဝ်းၵႆႇၽြႃးပဵၼ်ၸဝ်ႈ လုမ်းလႃးပႂ်ႉပႃးပၼ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ လီလီငၢမ်းငၢမ်းၶႃႈၼႆ ၽွမ်ႉၵၼ်ယုၵ်ႉမိုဝ်းဝႆႈ ႁဵတ်းၼၼ်ႁေ ၸဝ်ႈဢုပၵုတ်ႈ ၸင်ႇၵွႆႈပွႆႇၽီႁၢႆႉၼၼ်ႉၼႃႇ။ ပေႃးပွႆႇၽီႁၢႆႉယဝ်ႉၼႆ ၸဝ်ႈဢုပၵုတ်ႈၵေႃႈ တွင်းပၢၼ်ႇဝႃႈ တၵႃႇလူင်ဢိူၺ်း ႁဝ်းဢမ်ႇလႆႈတင်ႈၸႂ် သူတင်းႁဝ်းၵေႃႈ ဢမ်ႇၸႂ်ႈယၢၼ်ႇသူၵၼ်။ ဢၼ်ႁဝ်းမႃးမတ်ႉသူၼႆႉၵေႃႈ ၵွပ်ႈပိူဝ်ႈ ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇမင်ႇၵီး ၶုၼ်ႁေႃၶမ်းလူင် ဢသေႃးၵၼႆႉ ပၢင်းႁဝ်းမႃး ႁဝ်းမႃးၸွႆႈငၢၼ်း ၸွႆႈပၢင်လူႇပၢင်တၢၼ်း ဢၼ်မၼ်းၸဝ်ႈႁဵတ်းၵွင်းမူး 84,000 သူ ႁႂ်ႈလႆႈလူႇလႆႈတၢၼ်း ယၢတ်ႇၼမ်ႉလီလီ ပၢင်းႁဝ်းမႃးၸွႆႈ ႁဝ်းၵေႃႈမႃးၸွႆႈ။ ဢၼ်ႁဝ်းမတ်ႉသူၼႆႉၵေႃႈ ႁဝ်းဢမ်ႇၶႂ်ႈမတ်ႉသူ ၵွပ်ႈပိူဝ်ႈဝႃႈ သူယႃႉၵွင်းမူးပုတ်း ၵွင်းမူးပင်းလႄႈ ႁဝ်းမတ်ႉဝႆႉသူ။ ဢၼ်ႁဝ်းဢဝ်မႃၼဝ်ႈႁွႆႈၶေႃးသူၼႆႉၵေႃႈ ႁဝ်းဢမ်ႇလႆႈတင်ႈၸႂ် ႁဝ်းဢမ်ႇၶႂ်ႈႁဵတ်း။ ၵူၺ်းၵႃႈ ပေႃးဢမ်ႇႁဵတ်းၼႆ သူၵေႃႈတေဢမ်ႇထွမ်ႇႁဝ်း။ ယႃႇပေပၼ်ဢပျၢတ်ႈႁဝ်းၼႃႈ ယႃႇပေပၼ်ဢပျၢတ်ႈတၢင်းၽိတ်းသင်ႁဝ်းၼႃႈ။ ၸဝ်ႈဢုပၵုတ်ႈၵေႃႈ လၢတ်ႈၼႄၽီ၊ ၽီၵေႃႈဝႃႈ ၶႃႈဢမ်ႇပၼ်တၢင်းၽိတ်းသင်ၶႃႈ၊ ၶႃႈဢမ်ႇပၼ်တၢင်းၽိတ်းသင်ၶႃႈ ၼႃႈ။ ဢမ်ႇပၼ်တၢင်းၽိတ်းသင်၊ ၶႃႈတေယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵႂႃႇဝၼ်းတႃႇမိူဝ်းၼႃႈၵူၺ်း ဝႃႈၼႆၼေႃႈ။ ၵမ်းၼႆႉၵေႃႈ ၸဝ်ႈပၵုၵ်ႉၵေႃႈဝႃႈ လီယဝ်ႉ ပိူဝ်ႈၼၼ်။ ၵူၺ်းၵႃႈ ၽီၼၼ်ႉလၢတ်ႈလႃႈ ၽီၼၼ်ႉလၢတ်ႈထႅင်ႈ ၸဝ်ႈဢုပၵုၵ်ႉဝႃႈ ၸဝ်ႈဢုပၵုၵ်ႉၶႃႈ ၸဝ်ႈၼႆႉ ၽုင်းတၶူဝ်းယႂ်ႇၼႃႇ ယႃႇပေဝႆႈၽီၼႃႇ။ ပေႃးၸဝ်ႈဝႆႈၽီၼႆႉ ၽီၼႆႉတေဝိၼ်ၼုင်ႈၵႂႃႇ ႁွတ်ႈတမ်ႇတိူင်းတိူၵ်ႈ ဢမ်ႇလႆႈၵိူတ်ႇထႅင်ႈ ၸၢတ်ႈႁႂ်ႈပၢၼ်ၼေႃႈ တုၵ်ႉၶ တူၵ်းငရၢႆး ၼႆဝႃႈ။ ပေႃးၸဝ်ႈႁၼ် လၢၵ်ႇလၢၵ်ႇလၢႆးလၢႆး ၸဝ်ႈယႃႇပေယုၵ်ႉမိုဝ်းဝႆႈၼႃႇ ယႃႇပေဝႆႈၽီၼႃႇ ၸဝ်ႈၶဝ်ပဵၼ်ရႁၢၼ်း ယႃႇပေဝႆႈၽီၼႃႇ ၼႆ လၢတ်ႈဝႆႉၸဝ်ႈဢုပၵုၵ်ႉ။ ၸဝ်ႈဝႃႈ ရႁၢၼ်းၼႆႉ ၶဝ်ဢမ်ႇဝႆႈၽီ ပေႃးၶဝ်ၵႂႃႇယၢတ်ႇၼမ်ႉပၼ် ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၶဝ်ယၢတ်ႇၼမ်ႉပၼ်ၼႆႉ ၶဝ်ဢမ်ႇဝႆႈၽီ။ ဢဝ်ၸဝ်ႈဢုပၵုၵ်ႉ ၵေႃႈၽီလၢတ်ႈဝႆႉတီႈၸဝ်ႈဢုပၵုၵ်ႉၼၼ်ႉၼႃႇၼေႃႈ။ ၸဝ်ႈဝႃႈ ၸဝ်ႈဢုပၵုၵ်ႉၼႆႉ တၶူဝ်းယႂ်ႇၼႃႇ တၶူဝ်းယႂ်ႇၼႃႇ။ ယဝ်ႉ ၸဝ်ႈဢုပၵုၵ်ႉၼႆႉ ပဵၼ်ၸဝ်ႈသၢင်ႇဢသၢၵ်ႈ မွၵ်ႈ 7 ၶူပ်ႇၼႆႉၵူၺ်း။ ၸဝ်ႈဝႃႈ ၵူၼ်းတႆးႁဝ်းၵေႃႈ လႆႈလွင်းၸွမ်းၸဝ်ႈၸဝ်ႈ ပေႃးလုၵ်ႉလွင်းၸွမ်းၸဝ်ႈၸဝ်ႈၼႆ ၺႃးၸဝ်ႈဢုပၵုၵ်ႉ ဢၼ်ဝႃႈၼၼ်ႉၼႃႇ။ မႄႈထဝ်ႈတီႈမႄႈႁွင်ႈသွၼ်ၼႆႉ လွင်းၸွမ်းၺႃးၸဝ်ႈဢုပၵုၵ်ႉ ဢလူဝ်း ပဵၼ်သထေးတေႃႇတေႃႈလဵဝ်ၼေႃႈ။ ဢၼ်ၼႆႉပဵၼ်တူဝ်တႄႉၸဝ်ႈမၼ်းလႄႈ။ မႄႈထဝ်ႈၼၼ်ႉဝႃႈ တုၵ်ႉၶၼႃႇဝႃႈ တုၵ်ႉၶၼႃႇ တုၵ်ႉၶၼႃႇ ၶႃႈၶႂ်ႈလွင်းၸွမ်း ၸဝ်ႈဢုပၵုၵ်ႉ ႁႂ်ႈၶႃႈပူၼ်ႉတၢင်းၽၢၼ်ႁႄၼႆဝႃႈ ၸိူင်ႉၼၼ် ၼွၼ်းမိူဝ်ႈလႂ်ၵေႃႈဝူၼ်ႉၸိူင်ႉၼၼ်။ ထႅင်ႈပွၵ်ႈ ၼွၼ်းၵၢင်ၶိုၼ်းလိုၵ်ႉလိုၵ်ႉၼႆႉ သဵင်ၸိင်ႇၸေႇမဝ်ႇ တိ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 င် ပိူၼ်ႈတေမႃးတုင်းၸွမ်းဢဝ်ၼႆၼႆႉ ၼႅတ်ႈလုၵ်ႉႁုင်ၶဝ်ႈဢႃႈ ၵမ်းၼႆႉ မႄႈထဝ်ႈလုၵ်ႉႁုင်ၶဝ်ႈသုၵ်းဢဝ် ဢလူဝ်း တၢၼ်ႇမႃးဢဝ်ၵႃႈၼႆႉ ၵွၼ်ႇၶဝ်ႈသုၵ်းလူင်းၵႂႃႇႁွင်ႈ ၸဝ်ႈသၢင်ႇမႃးပႂ်ႉၼိူဝ်ၸၢၼ်းၼေႃႈ ၵေႃႈ ၸဝ်ႈသၢင်ႇပေႃးမႃးထိုင်ဢဝ်လူးၼႆ ၵေႃႈလွင်းၸွမ်းႁႂ်ႈသႃႇထုႁႂ်ႈ ဝၢႆးၸၢၵ်ႇၼၼ်ႉ တေႃႈလဵဝ်ၼႆႉ မႄႈထဝ်ႈၼၼ်ႉ ပဵၼ်သထေးတေႃႇတေႃႈလဵဝ်ၼႃႇ။ ၸဝ်ႈဢုပၵုၵ်ႉၼႆႉ ပဵၼ်ၸဝ်ႈသၢင်ႇဢွၼ်ႇ ဢသၢၵ်ႈ 7 ၶူပ်ႇ။ ၸဝ်ႈဢုပၵုၵ်ႉၼႆႉ ပႆႇတၢႆၶႃႈ ပႆႇတၢႆ တိုၵ်ႉမီးၼႂ်းမိူင်းၵူၼ်းၼႆႉၶႃႈ။ ၸဝ်ႈဢုပၵုၵ်ႉ ၸဝ်ႈသၢင်ႇၵေႇၸေး ၸဝ်ႈသီႇဝလီႇၼေႃႈ။ ပေႃးဝႃႈ ၽႂ်ၶႂ်ႈပဵၼ်သထေး ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈပဵၼ်သထေးၼႆႉ ႁႂ်ႈမီးသၢမ်သၢင်ႇ။ သၢမ်သၢင်ႇ ဢၼ်ၵူၼ်းထဝ်ႈတႆးႁဝ်း သင်ႇသွၼ်ဝႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႃႇ ပိူၼ်ႈဝႃႈ သၢင်ႇဢုပၵုၵ်ႉ ပေႉၽေး၊ သၢင်ႇၵေႇၸေး သထေးတေႃႇၸူဝ်ႈ၊ သၢင်ႇသီႇဝလီႇ လၢပ်ႈလီ ၼႃႇၶႃႈဢေႃႈ။ ဢၼ်ၼႆႉပဵၼ်လွင်ႈ တေႃႇတႆႇၶႆႈၼႄၵၼ် လွင်ႈပိုၼ်းၸဝ်ႈဢုပၵုၵ်ႉ မီးတင်းၼမ်တင်းလၢႆ ၼႂ်းပိတၵၢတ်ႈသၢမ်ၵွင်ၵေႃႈယဝ်ႉ ၼႂ်းတြႃးၵေႃႈယဝ်ႉ ဢၼ်မုၼ်ၸဝ်ႈၶဝ်ႁေႃးၵေႃႈယဝ်ႉ မီးၼမ်ၼႃႇ။ ၵူၺ်းၵႃႈ ၶႃႈၼႆႉ ဢၼ်ၶႃႈႁူႉ ၶႃႈမႃးလၢတ်ႈၼႄ တီႈလႆႈႁူႉလႆႈယိၼ်းၵေႃႈ မႃးလၢတ်ႈၼႄၶႃႈ။ ႁႂ်ႈပဵၼ်တႃႇၼၵုသူဝ်ႇၶႃႈၼေႃႈ။ ၶႃႈၸိုဝ်ႈဝႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ ၼမ်ႇပၢတ်ႈၽူင်းၶႃႈ 0887896916 ၼႃႇ၊ 0887896916။ ထူဝ်းမႃးထၢမ်ၶႃႈၵေႃႈလႆႈ။ ပေႃးၵေႃႉလႂ်ၸဝ်ႈလႂ် ၽူႈလႂ်ဢမ်ႇၶဝ်ႈၸႂ် ဢမ်ႇလႅင်းၸႂ် ဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်။ ၶႃႈၸိုဝ်ႈဝႃႈ သြႃႇၶူးမိူင်းလီ ယူႇမိူင်းၵဵင်းမႆႇ။ ၼမ်ႇပၢတ်ႈၽူင်းၶႃႈ မၢႆၽူင်းၶႃႈ 0887896916 ၶႃႈၼေႃႈ၊ 0887896916 ၼႃႇ။ ၽႂ်ၵေႃႈလႆႈထူဝ်းမႃးၼႃႇ မႃးဢုပ်ႇၵၼ်။ ဢၼ်လႂ်ဢမ်ႇပွင်ႇၸႂ် ဢမ်ႇလႅင်းၸႂ်ၼႃႇ ၸဝ်ႈဢုပၵုၵ်ႉ ပေႉၽေးၼႃႇ။ ပေႃးႁဵတ်းပွႆးသၢင်ႇလွင်းၼႆ ပိူၼ်ႈၵႂႃႇပၢင်းၸဝ်ႈဢုပၵုၵ်ႉမႃးပႂ်ႉပွႆးသၢင်ႇလွင်း။ ၽူၼ်ၵေႃႈဢမ်ႇယႃႉပွႆး လူမ်းၵေႃႈဢမ်ႇယႃႉပွႆးၼႃႇ။ ပွႆးသၢင်ႇလွင်းလႆႈႁဵတ်းလီလီငၢမ်းငၢမ်း ပိူၼ်ႈပၢင်းၵူႈတီႈၼႃႇ။ ပေႃးတေႁဵတ်းပွႆးသၢင်ႇလွင်းၼႆ ပိူၼ်ႈၵႂႃႇပၢင်းၸဝ်ႈဢုပၵုၵ်ႉမႃး ပိူၼ်ႈၵႂႃႇပၢင်းႁႂ်ႈမႃးႁဵတ်းႁေႃ ႁဵတ်းႁေႃၸဝ်ႈမိူင်းဝႆႉ။ ပေႃးႁဵတ်းႁေႃၼႆ ၶတ်းၽႃႇယႃႇၸမၢတ်ႈ လွမ်ႉၼေႃႇၵူၺ်ႈၼေႃႇဢွႆႈဝႆႉ ပိူၼ်ႈပၼ်မႄႈယိင်းၶဝ်ႈၼႃႇ၊ ယႃႇပေပၼ်မႄႈယိင်းၶဝ်ႈလႃးလႃး။ ယဝ်ႉၵေႃႈ ၵူၼ်းၸၢႆးၵေႃႉၼုင်ႈၶူဝ်းၶၢဝ် ႁႂ်ႈတႆႈတဵၼ်းပၼ်တႃႇသေႇ ၽႆးလႅင်ႉတႃႇသေႇ တၢင်ႇသွမ်းတေႃႇႁေ လူႇၼမ်ႉၽႆးတဵၼ်းႁေ ပိူၼ်ႈပၢင်းၸဝ်ႈဢုပၵုၵ်ႉမႃးပႂ်ႉပွႆးၼႆၶႃႈၼေႃႈ။ ၸဝ်ႈဢုပၵုၵ်ႉၼႆႉ ပေႃးပဵၼ်ၵူၼ်းသိုၵ်းၵေႃႈ ပေႃးသွင်ႇၼႆၼႆႉ လွတ်ႈၽေးၶႃႈ။ မၢၵ်ႇၵွင်ႈၼႆႉ တိုၼ်းဝၢတ်ႇၶႃႈၼႃႇ တိုၼ်းတိူဝ်ႉၶႃႈၼႃႇ။ ၸဝ်ႈဢုပၵုၵ်ႉၼႆႉ ၵူၼ်းသိုၵ်းၶဝ်ၵေႃႈ လူဝ်ႇသွင်ႇၵူႈၵေႃႉၼႃႇ။ ယဝ်ႉၵေႃႈ ၵူၼ်းႁိူၼ်းၵေႃႈ လူဝ်ႇသွင်ႇၵူႈၵေႃႉ၊ ၵူၼ်းႁဵတ်းပွႆးၵေႃႈ လူဝ်ႇပၢင်းမႃးၼႃႇ၊ ၵူၼ်းႁႃငိုၼ်းၵေႃႈ လူဝ်ႇၵူဝ်းၵႆႇၼႃႇ။ မၼ်းပဵၼ်လွင်ႈလီၶႃႈ။ ၽႂ်လႂ်မီးၸဝ်ႈဢုပၵုၵ်ႉ ပေႉၽေး ၸဝ်ႈသီႇဝလီႇ လၢပ်ႈလီ ၸဝ်ႈသၢင်ႇၵေႇၸေး သထေးတေႃႇၸူဝ်ႈၼႃႇ၊ သၢမ်သၢင်ႇ၊ သၢင်ႇဢုပၵုၵ်ႉ ပေႉၽေး၊ သၢင်ႇၵေႇၸေး သထေးတေႃႇၸူဝ်ႈ၊ သၢင်ႇဢုပၵုၵ်ႉ ပေႉၽေး၊ သၢင်ႇၵေႇၸေး သၢင်ႇၵေႇၸေး ဢၼ်ဝႃႈပီႈပီႈၼၼ်ႉၼႃႇ၊ သၢင်ႇၵေႇၸေး သထေးတေႃႇၸူဝ်ႈ၊ ယဝ်ႉၵေႃႈ သၢင်ႇသီႇဝလီႇ လၢပ်ႈလီၼႃႇ၊ သၢမ်သၢင်ႇၼႆႉၼႃႇ။ လူဝ်ႇမီးၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈပဵၼ်သထေး ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ သၢမ်သၢင်ႇၼႆႉ တိုၼ်းလူဝ်ႇမီး။ သၢင်ႇၵေႇၸေး သထေးတေႃႇၸူဝ်ႈ၊ သၢင်ႇဢုပၵုၵ်ႉ ပေႉၽေး၊ သၢင်ႇ ယင်းၵေႃႈ ၸဝ်ႈသီႇဝလီႇ လၢပ်ႈလီၼႆၼေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈၼေႃႈ။ မႂ်ႇသုင်ၽူႈထွမ်ႇငိၼ်းတင်းသဵင်ႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။